လိူၼ်ၸမ်ႉၶဝ်ႈ ၵဝ်ႈလိူၼ်တိုၵ်ႉၵိုင်ႇၶိုင်ႇ ၵျၢမ်ႇဢၢင်ႈၽိုၵ်းယၢင်ႈမၢင်ပွင် သဵၼ်ႈလူမ်းသဵၼ်ႈလုၵ်ႉတုၵ်းမႅၼ်ႈ သဝ်မႆႉလၵ်းၸၵ်းၽႂ် မႄႈၽိုၵ်းတွမ်ဢဝ်လုၵ်ႈသုၵ်း ယႃႇပႆယၢင်ႈဝၢင်းတမ်း။ ၶမ်းမႄႈပေႃးလႆႈၸွမ်းပၢမ်းၸွမ်းၸွႆႈ ၸွမ်းႁွႆပႃလုၵ်ႈလၢင်းယူႇတႃႇသေႇ သေၵွပ်ႈၵွင်ႈလင် သေၵွပ်ႈၵွင်ႈလင်ၼႆၼႆႉ။ မၢင်ပေႃးၵိၼ်ၼိူဝ်ႉၵိၼ်ပႃ ၵၼ်ၼႅတ်ႈလႄႈၶႃႈ ဢဝ်ပၼ်ၼိူဝ်ႉလီၵွႆၵွႆ မီးသွႆးယဝ်ႉ ဢဝ်ၵေႃႈၼုၵ်ႉၶဝ် ႁဝ်းၵေႃႈပဵၼ်မႄႈပဵၼ်ပေႃႈ ၵူၺ်းလႆႈၵိၼ်ၼိူဝ်ႉ သပ်းလုမ်ႈသပ်းၵၢင်တႃၼင်ႇၼႆ။ ၸဵမ်မိူဝ်ႈၽိုၵ်းယၢင်ႈၽိုၵ်းၵႂႃႇမႃးတႃႇ ၸဝ်ႈသင်ႇဝႃႈ သဵင်ႈသဵင်ႈတွမ်တွမ် သဵင်ႈသမ်ႉပေႃးဢူၼ်ႈယွမ်းယွမ်းမွမ်းမွမ်း တိုၼ်းလဵင်ႉၵိၼ်ဢၢမ်းၶမ်း လုၵ်ႈၸၢႆးဢွၼ်ႇတႃမွၼ်း တႃမွၼ်း။ တိုၵ်ႉၵႅမ်ယၢင်ႈသိုင်ႈသၢင်ႈဝၢင်းဝိူဝ်ႈ တိုၵ်ႉၵႅမ်ယၢင်ႈသိုင်ႈသၢင်ႈဝၢင်းဝိူဝ်ႈ ၶီႇမိူဝ်ႈၶမ်းလဵဝ်ႁႂ်ႈလုၵ်ႈၸၢႆးဢွၼ်ႇတေယိူင်ႈၵႂၢမ်းၵူၼ်း။ ၼူၼ်းၼႃႇႁိုဝ် သႂ်ႇမႄႈၸွမ်း ဢုမ်ႈၸွမ်းႁွပ်ႇ ၸွမ်းပႂ်ႉတူၺ်းလွမ် ၶမ်းမႄႈပေႃႈၶေႃးပေႃႈယွမ်း တႄႉတႄႉ။ မၢင်ပွင်လုၵ်ႈၵေႃႈ ႁဵတ်းႁႂ်ႈ လၢၵ်ႈမႃးၶၢႆမေႃႈဝၢၼ် ၶိုင်ၺၢၼ်ႇ တိတ်းပိူၼ်ႈၶဝ် မႄႈၸဝ်ႈပေႃႈလႄႈ သၼ်ႇသဝ်း ပေႁၢႆႉၵျၢမ်းလႄႈ ႁိုၼ်ႁွမ် ပေႁၢႆႉၵျၢမ်းလႄႈ ႁိုၼ်ႁွမ်ၼႆ။ လွမ်ပႂ်ႉၸွမ်း ပွၼ်ႈပၼ်ၶဝ်ႈၶမ်း လုၵ်ႈပေႃႈ သွတ်ႇၵၢင်ႁိူၼ်းၼႆႉ ၵၢင်ႁိူၼ်း။ လုၵ်ႈၵေႃႈ ဝႆႉႁၢႆႉၼႃႇ ၵႂႃႇတၼ်းလၢၵ်ႈၵၢၼ် ၶိုၼ်ႈၽိူၼ်ၶဝ်သေယဝ်ႉ ၼွၼ်းယွတ်ႇဝၢင်းမွႆႈတူဝ်လိူၼ်။ မႃးၵႄႈႁိူၼ်းမႄႈမႃႇတႃႇ ၵႂႃႇသၼ်လၢၵ်ႈ ၽိူၼ်ပၼ်ႇၶိုၼ်ႈ မႃးသေႃးတၵ်းမေႃႈ ၶဝ်ႈမေႃႈၽၵ်း မဝ်ႇႁိုဝ်ဝႆႉၵိုတ်းသင် ႁိုဝ်ဝႆႉၵိုတ်းသင်ၼႆၼႆႉ ၼႆၼႆႉၼေႃႈ။ သင်ဝႃႈလုၵ်ႈၵေႃႈ ၵျွင်းလႅတ်ႈဝႅၼ်ဝူၼ်ႉ ဢွၼ်ထူၼႂ်းႁိူၼ်း ၸိူၼ်းတူဝ်ဝၢင်းၶျႃး ဢလႃးတႄႉ တၢင်းႁၢႆၸႂ်ၵေႃႈ တိုၼ်းမဝ်တူၺ်းၼႃႈတူၺ်းလင်။ ဝၢင်းတႄႉ မၢင်ပွၵ်ႈၶမ်း လုၵ်ႈၵိၼ်ယဝ်ႉၶၢႆပႅတ်ႈ ၶမ်းမႄႈၵႃႈၼႅတ်ႈၵဵပ်း မႃးၵွပ်ႈၵိၼ်ၶိုၼ်းၼႆႉ ၵိၼ်ဢႃႈၶိုၼ်း။ လူင်တႄႉ ဢမ်ႇႁူႉဢမ်ႇပွင်ႇ ၽွင်းဢၼ်ပီႈတႃႇမႃႇတႃႇ ၽြႃးၶမ်းၸဝ်ႈ ပေႃးသုၵ်ႉသၼ်ႇသဝ်း ႁႃလွင်ႈၶမ်းငိုၼ်း။ သမ်ႉမႃးမၢင်ပွၵ်ႈ ယင်းတိုၵ်ႉၵိၼ်ၶဝ်ႈ ပၢႆလေႃႇဝႅၼ်ႇယဝ်ႉ ဢဝ်ၼမ်ႉၽၵ်းပိၼ်ႇ ၵိၼ်ၵေႃႈႁိုဝ်ထၢၼ်တၼ်ဢိမ်ႇ သၢႆလုၵ်ႈပေႃးၶီႈၼူၵ်ႉၵူၼ်ႇ ၵိၼ်ၵေႃႈႁိုဝ်ထၢၼ်တၼ်ဢိမ်ႇ သၢႆလုၵ်ႈပေႃးၶီႈၼူၵ်ႉၵူၼ်ႇ ထႅင်ႈၼႆႉ။ ၵၢၼ်ၼႅတ်ႈၼႆႉ ၸဵတ်းလၵ်းသၢင်ႇသီႇ ၵၢၼ်ၼႅတ်ႈၼႆႉ ၸဵတ်းလၵ်းသၢင်ႇလီ မႄႈသီၶႆႇၼုင်ႈ တုၵ်းယွၼ်းပိူင်လႂ် ပိၵ်ႉသမ်ႉၶၢမ်ႇၸႂ် ၵၢၼ်ၼႅတ်ႈၸိုဝ်ႈပၼ်မူၼ်းၸေး ၵွၼ်ႇလၢင်းသေဢွၼ်ႇသၢႆ လႆႈၽိတ်းၽူၼ်ၼႆ။ သဵမ်ႈတီႈၵူၼ်းလႄႈတင်းသဵင်ႈ မၢင်မိူဝ်ႈၶူဝ်း ပေႃႈၶူဝ်းမႄႈပေႃႈၽင်ယွၵ်ႇ ၼႅတ်ႈၸေႃးယဵပ်ႇၸုၵ်းၼုင်ႈဝဵၼ်း ႁွတ်ႈတူဝ်ၶိင်းၼႂ်းတူဝ်ၶိင်း။ ၶႂ်ႈၵိၼ်ပေႃးလႆႈၶၢမ်ႇယဵၼ် ၵဵပ်းဝဵၼ်းသိမ်းဢႅင်ႇ သႅင်ဢွၼ်ႇၵေႃႈပဵၼ်လုၵ်ႈတုၵ်ႉတဝ်ႈ ၸဵမ်ၵူႈၸႂ်။ ၶိင်းမိူဝ်ႈၽွင်းလုၵ်ႈယၢင်ႈလဵၵ်းပႆယႂ်ႇ လွမ်ပႂ်ႉမွင်းၽႂ်သဵဝ်ႈ ပေႉႁဵတ်းၵၢၼ် လွမ်ပႂ်ႉမွင်းၽႂ်သဵဝ်ႈ ပေႉႁဵတ်းၵၢၼ်ၼႆႉ။ ၵၢၼ်ၼႅတ်ႈၸႂ်ႁႂ်ႈႁဵၼ်းဢဝ်တၢင်းလၵ်း ၶဝ်ႈၽၵ်းႁဵတ်းပၼ်ဢၼ်ပဵၼ် ငိုၼ်းတေသိုဝ်ႉဢဝ်တၢင်းၵိၼ် ပၼ်ပဵၼ်ဝၼ်းဝၼ်း လႆႈယွၼ်းႁၢင်ႈမဝ်ႇထၢၼ်ႇ ၶွင်သမ်ႉယင်းပႆႇမေႃႁူႉတၢင်းယၢၵ်ႈတၢင်းပၢၼ်။ ပၢၼ်မိူဝ်ႈယင်း ပၢၼ်မိူဝ်ႈၽွင်းလုၵ်ႈယင်းလဵၵ်ႉလႅင်ႇ တႅင်ႇသီႇမီးၸႂ် ၵၢၼ်ၵဵပ်းဢွမ်ႇငွမ်ႇ ယႂ်ႇပဵၼ်ၵူၼ်းၼႆႉပဵၼ်ဢႃႇၵူၼ်း။ ၶႂ်ႈၵိၼ်တႄႉၵေႃႈမီးမီး ၶႂ်ႈလႆႈၵေႃႈပေႃးပေႃးၼေႃႈၼေႃႈဢဝ်ၵႂႃႇ မႃႇတႃႇၵေႃႈပဵၼ်မေးၸွမ်း ၸၢႆႇပၼ်လုၵ်ႈယိင်းလုၵ်ႈၸၢႆးဢွၼ်ႇ ပၢၼ်ထၢၼ်ႇပေႃးမူၼ်း။ ၼွၼ်းၼႃႈႁိူဝ်ႈၸွမ်းလုၵ်ႈလၢင်း ႁၢင်ႈၶမ်းမႄႈပေႃႈၶႂ်ႈသပ်းယွင်ႈ ၽွင်းတိုၵ်ႉယၢင်ႈလဵၵ်ႉယၢင်ႈလႅင် ၽွင်းတိုၵ်ႉယၢင်ႈလဵၵ်ႉယၢင်ႈလႅင်ၼႆၼႆႉ ၵုင်ႇပေႃႈၵုင်ႇမႄႈ ဢၼ်ဝႃႈၼႆႉ မၼ်းယႂ်ႇ မၼ်းၵႂၢင်ႈၼႃႇ ဢၼ်ဝႃႈၼၼ်ႉ ၶႂ်ႈဢၼ်လုၵ်ႈယိင်းလုၵ်ႈၸၢႆးတင်းလၢႆ မီးတၢင်းပွင်ႇၸႂ်ႁၼ်ထိုင်သေၵမ်း။ ၵႃႈဢမ်ႇမၢၼ်ႇ ၵၢၼ်ဢမ်ႇပဵၼ် ၵႃႈဢမ်ႇသုၼ်ႇ ၼွၼ်ႇဢမ်ႇဢုၼ်ႇ ၵႃႈဢမ်ႇသုၼ်ႇ ၵုၼ်ႇၶမ်းသမ်ႉငိုၼ်းမူတ်း ၵႃႈၵိူဝ်ႇတွၼ်ႇ ၼွၼ်ႇၵိူဝ်ႇဢုၼ်ႇ ၵႃႈထၢင်ႇႁိုင် ၵိုတ်းမိူင်းယူႇမိူင်းပိူၼ်ႈ ၵႃႈၸဵဝ်းမႃး ၺႃးၵမ်ဢွင်ႇၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီး၊ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈဢဝ် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇငိၼ်းလူတူၺ်း ၸွမ်းတိတ်းတၢမ်း သိုပ်ႇသၢၼ်ပဵၼ် ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈငိၼ်း လႆႈဢုပ်ႇလႆႈဢူဝ်း လႆႈၸွႆႈၵၼ် သိုပ်ႇသၢၼ်တိုဝ်းၵမ် ပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈငိၼ်း လႆႈသိုပ်ႇသၢၼ်တိုဝ်းၵမ် တၢင်းၵျၢင်ႉလီၵမ်လီငဝ်း ႁၵ်ႉၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶဝ် ထွမ်ႇတႄႇငဝ်း တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249 ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈဢေႃႈ။ တႃႇဝုၼ်ႇပုၼ်ႈၽွၼ်း ၼႃႈတီႈလုၵ်ႈလၢၼ်ပီႈၼွင်ႉတႆး တေလႆႈၸွႆႈၵၼ် သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်သေလႄႈ ၸွႆႈၵၼ်မႃး ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈႁဝ်းၶႃႈ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ၸွႆႈၵၼ်ၼပ်ႉယမ် ၵူဝ်းၵွႆႇတေႃႇၵုင်ႇၵူၼ်းမုၼ်ငဝ်း ပေႃႈမႄႈၸဝ်ႈၵျေးၸူး ၽူႈမီးၵုင်ႇမီးမုၼ် ၶွင်ၽႂ်ၶွင်မၼ်းသေလႄႈ တႃႇဝုၼ်ႇပုၼ်ႈၽွၼ်း ၼႂ်းၵမ်ႇၽႃႇၼင်ႇႁိုဝ် ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၶွင်ၸိူဝ်ႉၶိူဝ်းတႆးႁဝ်း တေယူႇၸွမ်းၵိုၵ်းၵၼ်ၵႂႃႇ ၼႂ်းၵမ်ႇၽႃႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး မေႃသိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈ။ တဵင်ႈဢဝ်ၶဝ်ႈလိၵ်ႈမၢႆလၢႆးၵၢၼ် ၼႃႈတီႈၵွင်မွင်းယၢမ်းမႃးၵေႃႈ ပဵၼ်ၼမ်ႉၵႂၢမ်းၶွင်ၸၢႆးမူးလိင်ႇ ၵႂၢမ်းပၢၼ်ၵဝ်ႇ ယုၵ်ႉယွင်ႈ တႃႇဝုၼ်ႇပုၼ်ႈၽွၼ်း ၶွင်ၵၢၼ်ပဵၼ်ပေႃႈမႄႈၸဝ်ႈၵျေးၸူး ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ပေႃႈမႄႈၸဝ်ႈၵျေးၸူး မီးၵုင်ႇမုၼ်ဢယေးယႂ်ႇၼႃႇ လိူဝ်သေႁဝ်းၶႃႈပဵၼ်ၵူၼ်းႁူႉၵုင်ႇႁူႉမုၼ်ယဝ်ႉၼႆၵေႃႈ ႁဝ်းလူဝ်ႇႁႃၽွင်းယၢမ်း တႃႇတီႈတေလႆႈတွပ်ႇတႅၼ်းၵုင်ႇၵူၼ်းမုၼ်ငဝ်း ပေႃႈမႄႈၸဝ်ႈၵျေးၸူးၶႃႈ။ ဢမ်ႇဝႃႈပေႃႈမႄႈႁဝ်းပဵၼ်ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉၵေႃႈယဝ်ႉ ပၢၼ်ပဵၼ်ၵူၼ်းႁဝ်း တေလီတေၵျႃႉ ႁဵတ်းတေႃႇၵေႃႇမၢၼ်ႇသၢင်ႈတၼ်းယၼ်ၶိုၼ်ႈ ၵႂႃႇဝၼ်းတႃႇမိူဝ်းၼႃႈ ၼၼ်ႉၵေႃႈ ၶိူဝ်းတႆးႁဝ်း ၼပ်ႉယမ်တေႃႇၵုင်ႇၵူၼ်းမုၼ်ငဝ်း ပေႃႈမႄႈၸဝ်ႈၵျေးၸူးၶႃႈ။ တႃႇဝုၼ်ႇပုၼ်ႈၽွၼ်း ၼမ်ႉၵႂၢမ်းပုၵ်ႈဢွၼ်တၢင်းသုတ်းၵေႃႈ ပဵၼ်ၽူႈၶႅၼ်ႇၽူႈလူင်ႉလႅၼ်ႇ ၼၢင်းယိင်းၶႃႈ ၽူႈႁွင်ႉၵႂၢမ်း ၸိုဝ်ႈဝႃႈ ၼၢင်းၼၢင်း ပီႈၼွင်ႉႁဝ်းၶႃႈၼေႃႈ ၼူၵ်ႉတွင်လေႃး။ ဢၼ်ၼႆႉၵေႃႈပဵၼ် ပိူၼ်ႈႁွင်ႉဝႃႈ ယူႇတၢင်းတႃႈၶီႈလဵၵ်းၼေႃႈ ပိူၼ်ႈတုၵ်းယွၼ်းမႃးၶႃႈယူႇၼေႃႈ။ ယူႇၼႂ်းၸွၵ်းၼိုင်ႈ ၸဵင်ႇၼိုင်ႈၶွင်တႃႈၶီႈလဵၵ်းၶႃႈ ၽၢၵ်ႇတွၼ်ႈထိုင် မၢဝ်ႇတႆးဢွၼ်ႇၵေႃႉၼိုင်ႈ ပိူၼ်ႈၶိၼ်းၵၼ်ၵႂႃႇႁႃငိုၼ်းယူႇတီႈၵဵင်းမႆႇ။ ယူႇတၢင်းလႂ်ၵေႃႈ ထွမ်ႇဢဝ်ၵေႃႉလဵဝ်ၼေႃႈ။ ပီႈၼွင်ႉ ၸိူဝ်းၸႃႉပဵၼ်ၼၢင်းယိင်း ၵူၼ်းႁၢင်ႈလီ ပီႈၼွင်ႉတႆးႁဝ်း ယူႇတၢင်းတႃႈၶီႈလဵၵ်းၶႃႈ ၽၢၵ်ႇတွၼ်ႈထိုင် မၢဝ်ႇတႆးတီႈယူႇတီႈၵဵင်းမႆႇၼႃႇ ၼူၵ်ႉတွင်လေႃး ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ၵႂၢမ်းၶွင်ၼၢင်းၼၢင်း ပီႈၼွင်ႉႁဝ်းၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်းၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ တီႈလႆႈၵႂႃႇႁူမ်ႇႁွမ်းပွင် ပိတ်ႉၸေးဝတ်ႉထုငိုၼ်း တီႈႁဝ်းၶႃႈၵႂႃႇပူႇၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉၵၼ်ၼေႃႈ။ ၼႂ်းပၢင်ပွႆးပိၼ်ႇလၢႆး သၢင်ႈၵၢၼ်းၶွင်ၶူးဝႃး ဢႃႇၸရိယၸဝ်ႈႁဝ်းၶႃႈ ဢၽိၸႆး ၶၢဝ်ပီ သြႃႇလီသြႃႇမျၢတ်ႈ ပွႆးၵိၼ်ယႂ်ႇတၢၼ်းလူင် တေယၢတ်ႇၼမ်ႉၶႂၢမ်းတဝ်ႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 3 လိူၼ်မီးၼႃး ၼႂ်းဝၼ်းလိူၼ် 3 လွင်ႈ 8 ၶမ်ႈ တီႈၵျွင်းပုတ်ႉထပၢတ်ႈၽႃၼမ်း ဢိူင်ႇပႃႇၽႆႇတူင်ႇဝဵင်းလီ ၸႄႈတွၼ်ႈလမ်းပုၼ်း တီႈတေထိုင်ၼႆႉယဝ်ႉၶႃႈ။ ပီႈၼွင်ႉႁဝ်းၶႃႈ ၶုၵ်းၸႂ်လႆႈ ၶႂ်ႈၸႂ်ထိုင်ၵေႃႈ ၸိူဝ်းၸမ်ႉပႆႇလႆႈႁူမ်ႈႁွမ်းပွင်ၵေႃႈ တၼ်းၶိုတ်းယူႇၶႃႈ။ ႁဝ်းၶႃႈတေလႆႈပဵၼ်ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ ၸႃႇၵ ဢေႃးၸႃႇ ဢႃႇႁႃႇရ ၼမ်ႉၵိၼ်ၼမ်ႉသုင်း ၼမ်ႉမူၼ်းၼမ်ႉသႂ် ၼမ်ႉၵတ်းၼမ်ႉယဵၼ် ဢေႃးၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ ၼမ်ႉၼူမ်းၵၢမ်ႇ လႆႈလူႇတူၼ်ႈငိုၼ်းၶႃႈ လႆႈၽုၵ်ႇသွမ်ႈတူၼ်ႈငိုၼ်းဝႆႉ လႆႈသၢင်ႈပႃႇရမီႇဝႆႉ ၼႂ်းပၢၼ်ၵူၼ်းႁဝ်း တီႈၵျွင်းပုတ်ႉထပၢတ်ႈၽႃၼမ်း ဢိူင်ႇပႃႇၽႆႇတူင်ႇဝဵင်းလီ ၸႄႈတွၼ်ႈလမ်းပုၼ်း ၵူၼ်းတေဢိပ်း ၵူၼ်းတေၵိုၼ်း သီႇၼႃႈမိူင်းပႅတ်ႇၽၢႆႇ ဝိၼ်ႇဝၢႆႇ ပႃးၵၼ်ၵႂႃႇ ၸူႉတုမ်ၽွမ်ႉၽဵင်ႇၽွမ်ႉႁူမ်ႈၵၼ် ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 3 လိူၼ်မီးၼႃးၶႃႈၼေႃႈ။ ၽႂ်လႆႈယူႇ ၽႂ်လႆႈၵိုတ်းလႆႈလိုဝ်ႈၵေႃႈ ယွၼ်းၽိတ်ႈမွၵ်ႇလၢတ်ႈ ပႃးၵၼ်ၵႂႃႇၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ သင်ႇၶရႁၢၼ်း တေၵျႂႃႇၵႂႃႇၼႆၵေႃႈ ယွၼ်းၽိတ်ႈယွၼ်းပၢင်း ၵူႈၸဝ်ႈၵူႈပႃးၶႃႈ တီႈၵျွင်းပုတ်ႉထပၢတ်ႈၽႃၼမ်း ဢိူင်ႇပႃႇၽႆႇတူင်ႇဝဵင်းလီ ၸႄႈတွၼ်ႈလမ်းပုၼ်း ပီႈၼွင်ႉႁဝ်းၶႃႈၼေႃႈ။ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆး ၶၢဝ်ပီ သြႃႇလီသြႃႇမျၢတ်ႈ တပႄးၼင်ႇပၢတ်ႈၼိုင်ႈ မိုဝ်းၽၢႆႇၶႂႃ ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးၸဝ်ႈႁဝ်းၶႃႈ လႆႈလွၼ်ႇၵႂႃႇၵေႃႈ လႆႈၽွင်းယၢမ်း 47 ပီယဝ်ႉၶႃႈ။ ၵႃႇယတူဝ်ၸဝ်ႈႁဝ်းၶႃႈ ဢမ်ႇတူႇဢမ်ႇၼဝ်ႈ ဢမ်ႇတူႇဢမ်ႇလၢၼ်ႇ ဢမ်ႇလီဝူၺ်ႇလီၸင်းလီၸၢၼ်ႈ ၸဝ်ႈႁဝ်းၵိင်ႇယူႇၼႂ်းၵွမ်ႇမၢၼ်ႇ တီႈၵျွင်းထမ်ႇမယုင်ႇလူင် တီႈဢၼ်ၼႆႉၶႃႈၼေႃႈ တီႈပုတ်ႉထပၢတ်ႈၽႃၼမ်း ဢိူင်ႇပႃႇၽႆႇ တူင်ႇဝဵင်းလီ ၸႄႈတွၼ်ႈလမ်းပုၼ်း ထိုင်ၽွင်းယၢမ်းဝၼ်းတီႈ 3 လိူၼ်မီးၼႃး ၼႂ်းဝၼ်းၶွပ်ႈၶူပ်ႇ တီႈၸဝ်ႈႁဝ်းၶႃႈ လႆႈလွၼ်ႇၵႂႃႇ ၵေႃႈတေလႆႈၽိတ်ႈပၢင်းဢဝ် ၵႃႇယတူဝ်ၸဝ်ႈႁဝ်းၶႃႈ ဢွၵ်ႇမႃးလဵပ်ႈဝႅင်းၵျွင်း မဵတ်ႉတႃႇမင်ႇၵလႃႇပၼ် တၵႃႇ ၽူႈမီးတၢင်းသတ်ႉထႃႇ ၼပ်ႉယမ်ၵူဝ်းၵွႆႇ တေႃႇၵုင်ႇၵူၼ်းမုၼ်ငဝ်းၸဝ်ႈႁဝ်းၶႃႈ လႆႈၵူမ်ႈၵွမ်းၼွမ်းဝႆႈ တေႃႇပႃႇရမီႇၶူးဝႃးၸဝ်ႈႁဝ်းၶႃႈသေလႄႈ တေလႆႈလၢႆႈသၢင်ႈၵၢၼ်းပၼ်ၸဝ်ႈႁဝ်းၶႃႈ ဝၼ်းၼၼ်ႉ 1 ပီ 1 ပွၵ်ႈ။ ၼႂ်းပၢင်ပွႆးၵိၼ်ယႂ်ႇတၢၼ်းလူင်ၼႆႉ လူဝ်ႇလူဝ်ႇ ပဵၼ်ပုၼ်ႈၽွၼ်းလီတႃႇၵူၼ်းၸိူဝ်ႉၸၢတ်ႈႁဝ်းၶႃႈ လႆႈမႃးၵိူတ်ႇပဵၼ်ပုတ်ႉထပရိသၢတ်ႈ ၼပ်ႉယမ်ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ တႃႇႁဝ်းၶႃႈတေလႆႈၸႃႇၵ တႃႇႁဝ်းၶႃႈတေလႆႈသၢင်ႈတႃႇၼ ၼႂ်းပၢၼ်ၵူၼ်းႁဝ်း။ ဢူဝ်း ပဵၼ်ပုၼ်ႈၽွၼ်းလီၼႃႇၶႃႈ။ ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ဢမ်ႇဝႃႈယူႇၼႂ်းလူၵ်ႈလေႃးၵီႇယ လေႃးၵုတ်ႉတရႃႇ ပိူၼ်ႈလႆႈမႃးၵိၼ်မႃးသုင်း ပိူၼ်ႈလႆႈမႃးႁူမ်ႈႁွမ်းပွင် ဝတ်ႉထုငိုၼ်းၵၢၼ်ယဝ်ႉ လူဝ်ႇလူဝ်ႇလူဝ်ႇ မၼ်းပဵၼ်ပုၼ်ႈၽွၼ်းလီၼႃႇၶႃႈ။ ၽြႃးပဵၼ်ၸဝ်ႈတႃႇၼ ၵူၼ်းၵေႃႉၼၼ်ႉ ဢမ်ႇဝႃႈၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ တေလႆႈမႃးၵိူတ်ႇယူႇၼႂ်းၵႄႈၵၢင် တၢင်းၽွမ်ႉၽဵင်ႇၸေႇၸုင်ႇ ၵူႈသမ်ႇၵူႈလွင်ႈ ထိုင်လႆႈၽိတ်ႈမွၵ်ႇလၢတ်ႈ ႁႂ်ႈပီႈၼွင်ႉတႆး လႆႈသၢင်ႈပႃႇရမီႇၸွမ်းၵၼ် ဢဝ်ဝတ်ႉထုငိုၼ်း ႁူမ်ႈႁွမ်းပွင်ၵၼ် ၼမ်ၼမ်ဢေႇဢေႇ ဢဝ်ၵမ်ႉၸေႇတၼႃႇပဵၼ်လႆႈၶႃႈၼေႃႈ။ ဢဝ်ဝတ်ႉထုငိုၼ်း သႂ်ႇထူင်ထွင် ပိၵ်ႉႁႂ်ႈလီလီသေလႄႈ သူးတွင်းတိူင်းတေႃႇၼႃႈၶဵင်ႇၽြႃး ယဝ်ႉၵေႃႈ ဢဝ်ၵႂႃႇႁူမ်ႈႁွမ်းပွင်ဝႆႉ တီႈႁဝ်းၶႃႈၵႂႃႇပုၵ်ႉၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉၵၼ်ၶႃႈ။ ပေႃးထိုင်ၽွင်းယၢမ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 3 လိူၼ်မီးၼႃး ၵၢင်ၶမ်ႈမႃး ႁဝ်းၵႂႃႇႁဵတ်းၵၢၼ် ပွၵ်ႈမႃးႁိူၼ်းယဝ်ႉ ဢၢပ်ႇၼမ်ႉ ၵိၼ်ၶဝ်ႈၶမ်ႈယဝ်ႉၼႆၵေႃႈ ႁဝ်းၵေႃႈပၢင်းဢဝ်တဵၼ်းႁွမ်ၸဝ်ႈၶုၼ်သိၵျႃး 16 လႅမ်ႈ ဢဝ်ၽႆးၸပ်းတဵၼ်းတႆႈ ပၵ်းလူင်းတီႈၼႃႈလိၼ်မိူင်း ႁႅၼ်းဢဝ်ၼမ်ႉယၢတ်ႇ ယၢတ်ႇလူင်းၼႃႈလိၼ်မိူင်း ထႅင်ႈပၢတ်ႈၼိုင်ႈၶႃႈ။ ႁဝ်းၵေႃႈတေလႆႈဝူၺ်ႇမဵတ်ႉတႃႇပၼ် ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း လႆႈႁူမ်ႈဢၼုမေႃးတၼႃႇ သႃႇထုၸွမ်းႁဝ်းၶႃႈ။ မိူၼ်ၼင်ႇၼႂ်းဝဵင်းၵဵင်းမႆႇဢေႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်း ပုၵ်ႉၸေႃႇၵူဝ်းၵႂၢႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်သွင်လၵ်းသွင်သြႃႇ သမ်ႇမႃႇၶူးဝႃးၸဝ်ႈႁဝ်းၶႃႈ လႆႈတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းဢေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႄႈ တၢင်းတူၵ်းၵူႈဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်းဝဵင်းၵုမ်ၵၢမ်ၼႆၶႃႈ။ တၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇၵေႃႈ ၵႂႃႇတီႈဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ဢေႃႈ။ လွႆဢိၼ်းထၼူၼ်း ၸွမ်တွင်း မႄႈဝၢင်း တေမႃးတီႈလမ်းပုၼ်း တီႈဝဵင်းၸဝ်ႈမႄႈၸႃႇမတေႇဝီႇၵေႃႈလႆႈ ၼႂ်းဝဵင်းၸဝ်ႈမႄႈ။ ဢမ်ႇၼၼ် တေမႃးတီႈ သုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တီႈပိူၼ်ႈမီးလေႃႉမႃႉ တီႈမီးငဝ်းမႆႉၺွင်ႇၼမ်ၼမ် လုၵ်းတီႈ 5 ႁွင်ႈတီႈ 5 ၼၼ်ႉၵေႃႈလႆႈၶႃႈ။ မိူၼ်ၼင်ႇပီႈၼွင်ႉၼွင်ႁွႆ ပီႈၼွင်ႉသရပီးၼေႃႈ ဢမ်ႇပႆႇလႆႈႁူမ်ႈႁွမ်းပွင် ၸွင်ႇတၼ်းၶိုတ်း ၶိုတ်းယူႇဢေႃႈ ပီႈၼွင်ႉႁဝ်းၶႃႈ။ ဝၼ်းလိုၼ်းသုတ်းၵေႃႈ တေပဵၼ်ဝၼ်းၵျႃႇသပတေး ဝၼ်းၽတ်း တီႈ 29 ၼႆႉ ယွၼ်းႁပ်ႉပဵၼ်ဝၼ်းလိုၼ်းသုတ်း ပီႈၼွင်ႉႁဝ်းၶႃႈ။ ဝၼ်းတီႈ 1 တီႈ 2 တပႄးတပၢၼ်းၵေႃႈ တေလႆႈၵႂႃႇၽိတ်ႈပၢင်း ဢဝ်မႃးၸူႉတုမ် ပွင်လေႃးၵၼ် တင်းမူတ်းတင်းသဵင်ႈ ဝႃႈပီၼႆႉ ၵူႈၸိူဝ်ႉၶိူဝ်းၵူႈၽႃႇသႃႇ ႁဝ်းႁူမ်ႈႁွမ်းပွင်ၵၼ် တေလႆႈဝတ်ႉထုငိုၼ်းၵႃႈႁိုဝ် တေမႃးပွင်လႅင်းၼႄပၼ် ဝၢႆးပွႆႇ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇၼၼ် ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸွမ်တွင်း လွႆဢိၼ်းထၼူၼ်း မႄႈဝၢင်း ၸႃႉၸိူဝ်းၼႆႉၼေႃႈ ပေႃးတေၵႂႃႇ တီႈႁွတ်ႇၵေႃႈလႆႈၶႃႈ။ တၢင်းလွႆတဝ်ႈ တၢင်းႁွတ်ႇ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ တေၵႂႃႇတီႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ ၶိုၼ်ႈလွႆဢိၼ်းထၼူၼ်း လူင်းၵႂႃႇတၢင်း တီႈႁဝ်းတေၵႂႃႇတၢင်းဝဵင်းၶုၼ်ယူမ်းၵေႃႈလႆႈ၊ ၵႂႃႇတီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈၼၼ်ႉၶႃႈ။ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ တၢင်းမႄႈလိမ်းမႄႈတႅင် တၼ်းၶိုတ်းယူႇၶႃႈၼေႃႈ။ ၵႂႃႇတီႈမႄႈတႅင်ဢေႃႈ တီႈႁိူၼ်းပေႃႈလဵင်ႉတွင် တီႈဝၢၼ်ႈၵျေႃႇလႄး ၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိူၼ်ႇမႄႈငတ်ႉ တေၵႂႃႇၺႃးတၢင်းၽႄတီႈၵျေႃႇလႄး ပူၼ်ႉတီႈၼၼ်ႈၵႂႃႇဢိတ်းလဵဝ်ၶႃႈ။ ယၵ်ႉတူၺ်းသဝ်လဵၵ်းႁူင်း ပွႆႇသဵင်ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ မိူၼ်ၼင်ႇဝၼ်းမိူဝ်ႈၼႆႉ ၸိူဝ်းၸႃႉလႆႈၵႂႃႇပုၵ်ႉၸေႃႇမႃးဝႆႉ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ဢမ်ႇပႆႇလီတေဢဝ်ၾႆးၸပ်းတဵၼ်းတႆး ဢမ်ႇဝႃႈမိူင်းတႆးလႄႈ မိူင်းထႆး ၼႂ်းဝၼ်းမိူဝ်ႈၼႆႉၶႃႈ။ ၵွပ်ႈပိူဝ်ႈဝႃႈ မိူဝ်ႈၼႆႉပဵၼ်ဝၼ်းတၼင်းလႃႇ ဝၼ်းၸၼ် တီႈ 26 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ်သၢမ်လွင်ႈသွင်ၶမ်ႈ။ ပေႃးပဵၼ်လိူၼ်သၢမ် ဢမ်ႇဝႃႈသၢမ်မႂ်ႇသၢမ်လွင်ႈၵေႃႈယဝ်ႉ ၵေႃႈပွင်ႇဝႃႈပဵၼ်လိူၼ်မၢၵ်ႇၶမ်းၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇတၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ်တႄႇၸႃႉ ႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈ ႁူပ်ႉထူပ်းထိုၵ်ႇၺႃးဝၼ်း တၼင်းၼူၺ်ႇလႄႈ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈ။ ပေႃးႁဝ်းၶႃႈ ပဵၼ်လိူၼ်သၢမ် ပီႈၼွင်ႉႁဝ်းၶႃႈ ဢမ်ႇဝႃႈသၢမ်မႂ်ႇသၢမ်လွင်ႈၼေႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉပဵၼ်ဝၼ်းပႅတ်ႉ ဢမ်ႇလီတေၸႃႉ ႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈ ပဵၼ်ဝၼ်းပဵၼ်ဝူင်ႈ ပဵၼ်ၶိင်ႇၼႃႇလီႇ ၵွင်မွင်းယၢမ်းဢွၼ်တၢင်းသုတ်း။ ၵူၺ်းၼႃႇဝႃႈ လွင်ႈၼႃႈၵၢၼ် ၵူၺ်းၼႃႇဝႃႈ လွင်ႈတၢင်းၼႃႈၵၢၼ်တၢင်းပဵၼ်ယူႇႁဝ်းၶႃႈ ႁဝ်းတေသိုပ်ႇႁဵတ်းၵႂႃႇ ဢမ်ႇပဵၼ်သင်ၶႃႈ ဝၼ်းမိူဝ်ႈၼႆႉၼေႃႈ။ မိူဝ်ႈၼႆႉပၢႆဢမ်ႇပေႃး တၢင်းတေဢမ်ႇလီ တူၵ်းသႂ်ႇၸွမ်းသဵၼ်ႈတၢင်းသၢႆတၢင်း ဢမ်ႇလီဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶမ်း မႄႈၼမ်ႉၼမ်ႉလူင် လွင်ႈၼႆႉ ငိူင်ႉဝႄႈပႃႈၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပေႇၸေး ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ဢမ်ႇလီတေၸႃႉ ႁဵတ်းပွႆးသိပ်းၸတႃႇ တေႃႇဢႃႇယုဢသၢၵ်ႈပၼ် ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃးပႃး။ မိူဝ်ႈၼႆႉပဵၼ်ဝၼ်းၽီၵိၼ်မႃပႃး ဢမ်ႇလီတေၸႃႉသိုဝ်ႉမႃမႃးလဵင်ႉၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ၸႃႉၸိူဝ်းၼႆႉ ဢမ်ႇပႆႇလူဝ်ႇလီႁဵတ်း။ ဝၼ်းမိူဝ်ႈၼႆႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီတေၸႃႉႁဵတ်းလႄႈ ၵေႃႇတင်ႈပုၵ်းတင်ႈ ပဵၼ်ဝၼ်းၶိင်ႇၼႃႇလီ ၵွင်းမွင်းယၢမ်းဢွၼ်တၢင်းသုတ်း။ ဝၼ်းမိူဝ်ႈၼႆႉ ငိူင်ႉဝႄႈၶႃႈ ဢမ်ႇဝႃႈတေၸႃႉပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်မင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တီႈၼႃႈႁိူၼ်းတႃယေး ၶႂၢၵ်ႈတၢင်းမၢၵ်ႈမီး ၸီးပွႆးယေးဝၢၼ်ႈ ၵႃႉသွမ်ႈၼႃးၵဵဝ်ႇၸႃး ၽုၺ်ႇပၢင်လိၵ်ႈပၢင်တြႃး ဢဝ်လုၵ်ႈလၢင်း ဢၢပ်ႈႁဵၼ်းလိၵ်ႈႁဵၼ်းလၢႆး ဢၢပ်ႈပဵၼ်ၵပီႇ ဢၢပ်ႈပဵၼ်သၢင်ႇလွင်း ၸႃႉၸိူဝ်းၼႆႉ မိူဝ်ႈၼႆႉ ငိူင်ႉဝႄႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းၶျႆးပၵၢၼ်မိူင်းၽၢင် ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင် ပီႇၸေးဝုတ်ႉထု ငိုၼ်းသၢင်ႈပႃႇရမီႇ ၸွမ်းၵၼ်ပဵၼ်တႃႇၼ ပႃႇရမီႇၸွမ်းၵၼ်လႆႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ လႆႈတီႈလဵဝ်ၶႃႈ တီႈၼမ်ႉမေႃႇ 20 ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်းဢေႃႈ။ မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ မိူဝ်ႈၼင်ႇဝၼ်းမိူဝ်ႈၼႆႉၶႃႈ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ယွၼ်းပတ်ႉတႃႇသႃႇထု ဢၼုမေႃးတၼႃႇ ၸွမ်းၸဝ်ႈတႃႇၼ ၸဝ်ႈဝေႇယႃႇဝိၸ ၸဝ်ႈတၵႃႇ ဢလူဝ်းလူဝ်းလူဝ်း ဢၼ်ၼႆႉ ပိူၼ်ႈတႅမ်ႈလိၵ်ႈတႆးပၢၼ်ၵဝ်ႇမႃး ၶႅမ်ႉၼႃႇၼေႃႈ တူဝ်လိၵ်ႈႁၢင်ႈလီၼႃႇၼေႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸဝ်ႈတႃႇၼ ပီႈၼွင်ႉတၢင်းႁူၺ်ႈမၢၵ်ႇလဵမ်ႈၶႃႈၼေႃႈ။ ပီႈဢၢႆႈဢီႈသင်ၶႃႈၼႆႉ ဢေႃႈ တႃႇၼတၢင်းလီ ၶွင်ၸၢႆးလွတ်ႈၶႃႈ။ ၶႃႈႁဝ်းယွၼ်းႁေႃးပဵၼ်ၸၢႆး ၶႃႈႁဝ်းတေဢမ်ႇႁေႃးပဵၼ်ဢၢႆႈ ၶႃႈႁဝ်းတေဢမ်ႇႁေႃးပဵၼ်ဢၢႆႈၼေႃႈ။ ဢၼ်ၼႆႉၵေႃႈ တေပဵၼ်မႄႈၶွင်ၸၢႆးလွတ်ႈၶႃႈ ၸိုဝ်ႈဝႃႈ ၼၢင်းႁိူၼ်း လူႇတၢၼ်းပၼ် ၵေႃႉတီႈပဵၼ်ပေႃႈ တီႈလႆႈလူႉႁၢႆတၢႆၵႂႃႇ ၸိုဝ်ႈဝႃႈ ယဝ်ႉၵေႃႈ ပၢႆပေႃႈ လူႇပၼ်ၸၢႆးသွၼ်ႉ ယဝ်ႉၵေႃႈ ၼၢင်းမၢတ်ႈ ပီႈဢၢႆႈ ၸၢႆးဢွင်ႇ ၸၢႆးသႅင် ၼၢင်းၸိုၼ်ႈ ၸၢႆးၽတ်း ၼၢင်းဢီႇ ၸၢႆးၸိင်ႇ ၼၢင်းၽုင် ၸၢႆးလႅင် ယဝ်ႉၵေႃႈ ၸၢႆးပေႇ ၸၢႆးၵွၼ်ႇ ၸၢႆးသွႆႈ ယဝ်ႉၵေႃႈ ၸၢႆးလႅင်ၶႃႈ။ ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်ႈပွင် ပီႇၸေး ဝုတ်ႉထုငိုၼ်း ႁူမ်ႈလူၺ်ႈမွၵ်ႇယၢၵ်ႈ ၶဝ်ႈတႅၵ်ႇ ၽယွင်းတႅင်ႇ ၽွမ်ႉၽဵင်ႇ ၽွမ်ႉႁူမ်ႈၵၼ် ပဵၼ်ဝုတ်ႉထုငိုၼ်း 102 ၶၼ် သႃႇ 102 ၶၼ် 9 ပျႃး 129 ဝၢတ်ႇ ယွၼ်းပတ်ႉတႃႇသႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ မႄႈပႃႈပူး ၽူင်းထတ်းၶႃႈ။ ယဝ်ႉၵေႃႈ ဢေႃႈ ၶိူဝ်းႁိူၼ်းပိူၼ်ႈဝႃႈ သလိၼ်းထိပ်ႉ ၼႆၶႃႈၼေႃႈ။ ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်ႈပွင် ပီႇၸေး ဝုတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ် ပီႈၼွင်ႉတၢင်းဝၢၼ်ႈပၢင်ပွႆး မိူင်းၽၢင်ၶႃႈ။ ပဵၼ်ဝုတ်ႉထုငိုၼ်းထႅင်ႈ 2 ၶၼ် 20 ဝၢတ်ႇ ယွၼ်းပတ်ႉတႃႇသႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ပေႃႈလုင်းၼွႆႉ ႁူမ်ႈလူၺ်ႈၼႃႈႁိူၼ်းတႃယေးၶႃႈ။ တႃႇဝုၼ်ပုၼ်ႈၽွၼ်း ၵုသူဝ်ႇၽွၼ်းလီ ပီႈၼွင်ႉတၢင်းပၢင်ပွႆး မိူင်းၽၢင် လူႇၵၢပ်ႈဢၢပ်ႈပၼ် တေႇဝတႃႇ သြႃႇသမႃး ပေႃႈၵိူတ်ႇမႄႈၵိူတ်ႇၶႃႈ။ ပဵၼ်ဝုတ်ႉထုငိုၼ်း ႁူမ်ႈႁွမ်းပွင် သၢင်ႈပႃႇရမီႇ ၸွမ်းၵၼ်မႃးထႅင်ႈ 2 ၶၼ် 20 ဝၢတ်ႇ ယွၼ်းပတ်ႉတႃႇသႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ မႄႈဝၼ်းလီ ႁူမ်ႈလူၺ်ႈလုၵ်ႈလၢင်းလုၵ်ႈလၢၼ် ဝၼ်းလီ ဝၼ်းလီ ၼၼ်ႉပဵၼ်ၵႂၢမ်းတႆး ပီႈၼွင်ႉႁဝ်းၶႃႈၼေႃႈ။ ၵုသူဝ်ႇၽွၼ်းလီတီႈၼႆႈ ယွၼ်းလူႇၵၢပ်ႈဢၢပ်ႈပၼ် တေႇဝတႃႇ သြႃႇသမႃး ၽူႈလူၼ်ႉလွမ်လုမ်းလႃး ပႃးႁဝ်းမႃးၵိူတ်ႇပဵၼ်ၵူၼ်း မုၼ်းပဵၼ်ႁၢင်ႈလႄႈ ပေႃႈၵိူတ်ႇမႄႈၵိူတ်ႇ ၽူႈႁဵတ်းဝူတ်ႈႁဵတ်းၵၢမ်ႇ ၵေႃႉႁဵတ်းဝူတ်ႈႁဵတ်းၵၢမ်ႇ ပီႈၼွင်ႉတၢင်းပၢင်ပွႆးၶႃႈ။ ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်ႈပွင် ပီႇၸေး ဝုတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 4 ၶၼ် 40 ဝၢတ်ႇ ယွၼ်းပတ်ႉတႃႇသႃႇထု ဢၼုမေႃးတၼႃႇၶႃႈ။ ဢၼုမေႃးတၼႃႇသႃႇထု ၸွမ်းၸိုဝ်ႈဝႃႈ မႄႈပႃႈဢီႇၼၢမ်းၸွႆႉ ဢၼ်ၼႆႉ ပိူၼ်ႈႁူမ်ႈႁွမ်းပွင် ၵူႈပီပီဢႃႈၶႃႈၼႆႉၼေႃႈ။ ႁူမ်ႈလူၺ်ႈလုၵ်ႈလၢင်းလုၵ်ႈလၢၼ်ၶႃႈ။ ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်ႈပွင် ပီႇၸေး ဝုတ်ႉထုငိုၼ်း ပီႈၼွင်ႉပၢင်ပွႆး မိူင်းၽၢင် ၵဵင်းမႆႇ ပဵၼ်ဝုတ်ႉထုငိုၼ်း 2 ၶၼ် 20 ဝၢတ်ႇၶႃႈ။ လူႇၵၢပ်ႈဢၢပ်ႈပၼ် ပေႃႈယီႇၼၢမ်းၸွႆႉ ယဝ်ႉၵေႃႈ ၸၢႆးလူင်ၼၢမ်းၸွႆႉၶႃႈ။ ယွၼ်းပတ်ႉတႃႇသႃႇထု ဢၼုမေႃးတၼႃႇၶႃႈဢေႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸိရၼၼ်း ၸူမ်းၽွႆး ႁူမ်ႈလူၺ်ႈ ပီႈၼွႆႉ ၸူမ်းၽွႆး ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်ႈပွင် ပီႇၸေး ဝုတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ် ပဵၼ်ဝုတ်ႉထုငိုၼ်းထႅင်ႈ 6 ၶၼ် 60 ဝၢတ်ႇ။ ဢူဝ်း ယူႇၵႆတႄႉၵႆဝႃႈ ပီႈၼွင်ႉၸႄႈတွၼ်ႈတၢင်း ပထုမ်ထႃႇၼီႇ မိူင်းထႆးပွတ်းၵၢင်ပုၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ၵုသူဝ်ႇၽွၼ်းလီတီႈၼႆႈ ယွၼ်းသူင်ႇၵၢပ်ႈဢၢပ်ႈပၼ် လူႇပၼ် တေႇဝတႃႇ သြႃႇသမႃး ၽူႈလူလွမ်လုမ်းလႃး ပႃးႁဝ်းမႃးၵိူတ်ႇပဵၼ်ၵူၼ်း မုၼ်းပဵၼ်ႁၢင်ႈ လူလွမ်လုမ်းလႃး ႁႂ်ႈႁဝ်းမီးၵႃႇယတူဝ်ၶိင်း တင်းယိင်းလႄႈၸၢႆး ႁႂ်ႈႁၢင်ႈလီလႅပ်ႈလဝ်း ပၢၼ်ၵူၼ်းႁဝ်း မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇၵႂႃႇၼႃႈ ပုၼ်ႈၼိုင်ႈၵေႃႈ လူႇၵပ်းဢၢပ်ႈပၼ် ပေႃႈၵိူတ်ႇမႄႈၵိူတ်ႇ ၽူႈႁဵတ်းဝူတ်ႈႁဵတ်းၵၢမ်ႇၵေႃႈ ႁဵတ်းဝူတ်ႈႁဵတ်းၵၢမ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ၶႃႈ ၼႃႇမ ၸိုဝ်ႈသဵင် ၵိုတ်းထႅင်ႈတင်းၼမ် ပႂ်ႉထႃႈထွမ်ႇယိၼ်း ၵူႈမိူဝ်ႈၵူႈဝၼ်း ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ သျႄးပၼ်ၼမ်ၼမ်ၶႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃး ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝုတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်လႆႈ တီႈလဵဝ်ၶႃႈၼေႃႈ။ ပီႈၼွင်ႉႁဝ်းၶႃႈ ပွင်ႇၸႂ်သေၵမ်းၶႃႈၼေႃႈ။ ပီႈၼွင်ႉတၢင်းမိူင်းငၢႆးၶႃႈ ၵႂႃႇတီႈသႅင်ႇၵႃႇၽီလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ႇထုင်ႉၾႃႉ ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇ ၵိုၼ်းၵိုၼ်းၼႃႈသႅင်ႇ သိုဝ်ႈတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၼၼ်ႉၶႃႈ။ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉမႄႈလဵင်ႉၸႂ် တီႈဝၢၼ်ႈမႄႈၼႃႉ ပေႃးလုၵ်ႉမႄႈတႅင်ၵႂႃႇၵဵင်းလၢဝ် တေယူႇၽၢႆႇသၢႆႉမိုဝ်းႁဝ်း၊ လုၵ်ႉၵဵင်းလၢဝ်ၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း တီႈဝၢၼ်ႈမႄႈၼႃႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢဝ်ႉၼေႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝုတ်ႉထုငိုၼ်း သၢင်ႈပႃႇရမီႇၸွမ်းၵၼ် သၢင်ႈတႃႇၼပႃႇရမီႇၸွမ်းၵၼ် ႁူမ်ႈႁွမ်းပွင်လႆႈ ပုၵ်ႈၸေႃႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇၶႃႈဢေႃႈ တၼ်းၶိုတ်းယူႇၶႃႈၼေႃႈ ႁူမ်ႈႁွမ်းပွင်လႆႈ ပုၵ်ႈၸေႃႇလႆႈ တီႈဢၼ်ၼႆႉၶႃႈ တီႈသႅင်ႇၸိၼ်းၸႅင်ႇၸေး ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ။ ပေႃးယူႇၼႂ်းဝဵင်း ဝဵင်းႁႅင်ၵေႃႈ တီႈသႅင်ႇၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပตท. သႅင်ႇၵဝ်ႇ သႅင်ႇယႂ်ႇၼၼ်ႉၼေႃႈ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝုတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉပဵၼ်ၵူၼ်းဝၼ်းတၼင်းလႃႇ ဝၼ်းၸၼ်ၶႃႈ။ မိူဝ်ႈၼႆႉပဵၼ်ဝၼ်းတၼင်းလႃႇ ဝၼ်းၸၼ်ၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၼႂ်းၼၢမ်ႇၵၢမ်ႇၵျူဝ်ႇၸတႃႇ ဝႃႇသၼႃႇပၢၼ်ပဵၼ်ၵူၼ်း တႃႇႁဝ်းတေသိုဝ်ႉလူတ်ႉလႃးၵႃးၶီႇ တႃႇႁဝ်းတေသိုဝ်ႉထူင်ပႅၵ်ႉတိုၵ်းပႅၵ်ႉႁွမ် သိမ်းငိုၼ်းၶမ်းႁဝ်းဝႃႈ တႃႇႁဝ်းယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ႁဝ်းတေႁဵတ်းႁၢင်ႈ ႁဵတ်းၽၢင် ၼုင်ႈၶူဝ်းၼုင်ႈလဵင်း ၼႂ်းဝၼ်းတၼင်းလႃႇ ဝၼ်းၸၼ်ဢၼ်ဝႃႈၼၼ်ႉ ပိူၼ်ႈလႄႇၵၼ်ငိူင်ႉဝႄႈသီၶႃႈ၊ ပိူၼ်ႈလႄႇၵၼ်ငိူင်ႉဝႄႈသီလႅင်ၶႃႈၼေႃႈ။ ၵူၼ်းတၼင်းလႃႇ ဝၼ်းၸၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ပေႃးႁဝ်းၶႃႈ ၼင်ႇႁိုဝ် ဢႃႇၼႃႇဢຳၼၢတ်ႈ ဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႇၵၼ်သုင်သွင်ႇၸႂ်ႉ ဢမ်ႇဝႃႈလူတ်ႉလႃးၵႃးၶီႇ ၶူဝ်းၼုင်ႈၶူဝ်းဝႆႉ ထူင်ပႅၵ်ႉတိုၵ်းပႅၵ်ႉ လႄႇၵၼ်သုင်သွင်ႇၸႂ်ႉ သီၶဵဝ်ၶႃႈ။ ပေႃးလွင်ႈသုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထွင်ႇ တေႁွမ်ပွင်ၼမ်လိူင်ႇလႆႈ လႄႇၵၼ်သုင်သွင်ႇၸႂ်ႉ သီပိူင်မၢၵ်ႇၸွၵ်း သီလိူင်ထဝ်ႈ သီလမ် သီသွမ်ႈၼုမ်ႇ။ ပေႃးႁဝ်းမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ဢေႃႈ လႄႇၵၼ်သုင်သွင်ႇၸႂ်ႉ သီသွမ်ႈထဝ်ႈ သီၶမ်း သီၶွင်ႇ ၵူၼ်းဝၼ်းတၼင်းလႃႇ ဝၼ်းၸၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် တႃႇဝုၼ်ႇပုၼ်ႈၽွၼ်း ၵူၼ်းတၼင်းလႃႇ ဝၼ်းၸၼ်ၼၼ်ႉ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇသမ်ႉ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းပွၵ်ႉတေႃႇႁူးၵၢင်ဝၼ်း ဝၼ်းပွၵ်ႉတေႃႇႁူးၼၼ်ႉၼႃႇ သိုဝ်ႉဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈၶႃႈ။ ၵူၺ်းၼႃႇဝႃႈ ပိူၼ်ႈလႄႇၵၼ်ငိူင်ႉဝႄႈ ၼႂ်းဝၼ်းၵျႃႇသပတေး ဝၼ်းၽတ်းၶႃႈ ၵူၼ်းဝၼ်းတၼင်းလႃႇ ဝၼ်းၸၼ်ၼေႃႈ။ ပဵၼ်တၢင်းၵျၢင်ႉၵမ်လီ ၼပ်ႉယမ်လီ ၵျၢင်ႉလီၵမ်လီ ငဝ်ႈႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းမႃး ၵူၼ်းသိုပ်ႇၵူၼ်းပၢၼ်သိုပ်ႇပၢၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ဝုတ်ႉထုငိုၼ်း ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈသၢၼ်သူမ်ႇတဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈပႃႇၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃး တီႈႁိူၼ်းမႄႈထဝ်ႈၵီႇၼၼ်ႉ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ တၼ်းၶိုတ်းယူႇၶႃႈ။ မႄႈၶၸၢၼ်း ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ပီႈၸေးၶူဝ်းလူႇ ႁိမ်းႁိူၼ်းလူတ်ႇႁိူၼ်းတႅၵ်ႉ သီလႅင်လႅင်ၼၼ်ႉ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း သိုဝ်ႉလူတ်ႉလႃးၵႃးၶီႇ ၼႂ်းၽွင်းယၢမ်း လိူၼ်သၢမ်လွင်ႈၼႆႉၵေႃႈ ၸမ်ၸမ်ၼႆႉၶႃႈၼေႃႈ။ မီးဝၼ်းပွၵ်ႉတေႃႇႁူး ဝၼ်းပုတ်ႉတီႈ 28 ၵျႃႇသပတေး ဝၼ်းၽတ်းတီႈ 29 ယဝ်ႉၵေႃႈ ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 1 ၼႂ်းဝၼ်းတႄႇငဝ်ႈ ၶဝ်ႈၼႂ်းလိူၼ်ႁူၺ်ႇတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး တႃႇသိုဝ်ႉလူတ်ႉလႃးၵႃးၶီႇလႆႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈလူး ပေႃႈၸေးလေး ႁဵတ်းတီႈႁၢင်ႈလီ ဢမ်ႇလီႁဵတ်းတီႈႁၢင်ႈ ယွၼ်းတိုၵ်ႉၵိၼ်ၼမ်ႉၼိုင်ႈၵႅပ်ႉၼိုင်ႈၶႃႈ။ ၵမ်းတေမႃးသိုပ်ႇ ၽတ်းႁေႃးၼႄပၼ်ထႅင်ႈ ယဝ်ႉၵေႃႈ ပၢႆပေႃးၼမ်ႉၵႂၢမ်းပုၵ်ႈၼႆႉၵေႃႈ မႄႈပႃႈတၢင်းမႄႈႁွင်ႈသွၼ်ၶႃႈ ၽၢၵ်ႇတွၼ်ႈထိုင် ၵေႃႈ တမ်းၸႂ်ၵေႃႉၼိုင်ႈၶႃႈၼေႃႈ။ မွၵ်ႇႁူင်ၸဝ်ႈၶွင်ၼၢင်းၼၢင်းၶႃႈ တီႈပိူၼ်ႈထွမ်ႇယိၼ်းၵၼ်ယူႇတၢင်းလမ်းပၢင်း တီႈထွမ်ႇယိၼ်းၵၼ်ယူႇတၢင်းၵဵင်းႁၢႆး ပီႈၼွင်ႉတၢင်းမႄႈဢၢႆတႃႈတွၼ်း ၽၢၵ်ႇတွၼ်ႈထိုင် ပီႈၼွင်ႉတၢင်းဝဵင်းႁႅင်ပႃးၶႃႈ သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈ ႁဝ်းပေႃႈၸေးလေး ပၢၼ်ၵဝ်ႇၶႃႈ 062 649 9249။ ၸူမ်းတႄႉတႄႉၶႃႈ။ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်ၵုင်ႇၵုၼ်း မုၼ်ငဝ်းယႂ်ႇယႂ်ႇၼမ်ၼမ် ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃး တၢင်းလႅင်း FM ၶႃႈ တၢင်းၵဵင်းမႆႇၵေႃႈယဝ်ႉ မိူင်းၵွၵ်ႇ ၵုင်းထဵပ်ႈၵေႃႈယဝ်ႉ တၢင်းမႄႈႁွင်ႈသွၼ် တၢင်းၵဵင်းႁၢႆးၵေႃႈယဝ်ႉ လမ်းပုၼ်းလမ်းပၢင်း ပီႈၼွင်ႉမိူင်းတႆး ပီႈၼွင်ႉမိူင်းၵွၵ်ႇၵေႃႈယဝ်ႉၼေႃႈ ႁူမ်ၸူမ်းႁပ်ႉတွၼ်ႈၶႃႈ တၢင်းလႅင်း FM ၵူႈတီႈၵူႈတၢင်းလႄႈ တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းလႅင်းယူႇထုပ်ႉၵေႃႈ ထွမ်ႇၸွမ်းၵၼ်ၼေႃႈ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈသိုပ်ႇသၢၼ် တိုဝ်ႉၵမ်ၽိင်ႈထုင်း တၢင်းႁၢင်ႈလီ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်း မိူင်းပူး မိူင်းပဵင်း မိူင်းၵု မိူင်းလဵၼ်းၶႃႈ ႁူမ်ႈႁွမ်းပွင် ပိတ်ႉၸေးဝုတ်ႉထု ငိုၼ်းပုၵ်ႈၸေႃႇ ၵူဝ်းၵႂၢႆး တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈတၢင်းလၢၼ်ႉသွင်ၶႃႈ တီႈႁိူၼ်း မႄႈပႃႈဢူႇရၢႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵၢင် ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈ။ ၵိဝ်ႇပႃႈ ဝၢၼ်ႈၼူင်း ဝၢၼ်ႈလဵၼ်ႇဢေႃႈ တီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်ႈလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၶဵင်ႇသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇဢဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်းၵေႃႈ တီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်ပိတ်ႉၸေးဝတ်ႉထုငိုၼ်းလႆႈတီႈၼၼ်ႈ။ ပေႃးဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး လဵပ်ႈၵႂႃႇတၢင်းတူၵ်းဝဵင်းၵဵင်းႁၢႆး ဢွၼ်တၢင်းတီႈႁဝ်းတေမႃးထိုင်တီႈ သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ တီႈယူႇၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် တီႈပဵၼ်ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ တီႈပိူၼ်ႈၶၢႆလူင်းၶၢႆပဵတ်း ၶၢႆပဵတ်းၶၢႆၵူၺ်ၼႃႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း တၢင်းဝဵင်းၶျႆးၵေႃႈ ၵႂႃႇတီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 ၼႂ်းသဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 ၼၼ်ႉၶႃႈ။ တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်ႉ ယဵပ်ႉၶူဝ်းလဵင်ႉ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇၼၼ် တေၵႂႃႇတီႈ ၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ၵေႃႈလႆႈၶႃႈ တီႈပိူၼ်ႈၵႂႃႇလႄႇၼမ်ၼမ်ၼၼ်ႉၼေႃႈ။ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၼႂ်းၽွင်းယၢမ်းလိူၼ်သၢမ်လွင်ႈ တႃႇတီႈတေၶၢႆႉ တီႈယူႇတီႈၵိၼ်ၶႃႈ ၸမ်ၸမ်ၼႆႉၵေႃႈ မီးဝၼ်းပုတ်ႉတႁူး ဝၼ်းပုတ်ႉတီႈ 28 လိူၼ် 3 လွင်ႈ 4 ၶမ်ႈ၊ ၵျႃႇသပတေး ဝၼ်းၽတ်းတီႈ 29 လိူၼ် 3 လွင်ႈ 5 ၶမ်ႈ တႃႇၶၢႆႉတီႈယူႇတီႈၵိၼ်တီႈသဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း တေလူင်းၼႃႈၵၢၼ်မႂ်ႇ ပုတ်ႉတႁူးတီႈ 28 ၵျႃႇသပတေး ဝၼ်းၽတ်းတီႈ 29 သွၵ်ႉၵျႃႇ ဝၼ်းသုၵ်းတီႈ 1 သၢမ်လုၵ်ႈဝၼ်းၼႆႉ လႆႈလီၼႃႇ တႃႇလူင်းၼႃႈၵၢၼ်မႂ်ႇ။ တႃႇဝုၼ်ႇပုၼ်ႈၽွၼ်း ဢဝ်လုၵ်ႈလၢင်း ဢၢပ်ႈႁဵၼ်းလိၵ်ႈႁဵၼ်းလၢႆး တေၸႃႉႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႇလွင်ႈတိုင်ႈ လွင်ႈၵျွၵ်ႉလွင်ႈၵႃႈ ၸႃႉၸိူဝ်းၼႆႉၼေႃႈ။ ဢဝ်လုၵ်ႈလၢင်း ဢၢပ်ႈပဵၼ်ၵပီႇ ဢၢပ်ႈႁဵတ်းသၢင်ႈႁဵတ်းလွင်ႈ ၸႃႉၸိူဝ်းၼႆႉ ႁႂ်ႈၵႂႃႇဢၢပ်ႈ ၼႂ်းဝၼ်းၵျႃႇသပတေး ဝၼ်းၽတ်းတီႈ 29 ၼၼ်ႉၶႃႈ။ ဝၼ်းၼၼ်ႉပဵၼ်ဝၼ်း ပုၼ်ႇၼႃႇတိထိၶႃႈ။ ဝၼ်းၼၼ်ႉ ၶႅမ်ႉလီၼႃႇ တႃႇဢၢပ်ႈႁဵၼ်းလိၵ်ႈႁဵၼ်းလၢႆး ပီႈၼွင်ႉႁဝ်းၶႃႈၼေႃႈ။ ပုၼ်ႇၼႃႇတိထိ တေၸႃႉႁဵၼ်းလိၵ်ႈႁဵၼ်းလၢႆး ပဵၼ်ၼမ်ႉၶွင်လဵဝ် တဵမ်ႁႆပႃး။ ဢူဝ်း ၶႅမ်ႉၼႃႇ ဝၼ်းၼၼ်ႉ ဢၢပ်ႈႁဵၼ်းလိၵ်ႈႁဵၼ်းလၢႆး။ ၵျႃႇသပတေး ဝၼ်းမေႃသွၼ်ၸဝ်ႈၶူးလႄႈ လိူၼ်လွင်ႈ 5 ၶမ်ႈပႃး ၼၢင်းပၢတ်ႈႁႃႈ ၼၢင်းပၢတ်ႈသြႃႇ ၼင်ႇႁိုဝ် လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး တေၶႅၼ်ႇတေလူင်ႉလႅၼ်ႇၵႂႃႇၼႃႈ။ ဝၼ်းတီႈ 1 ၼၼ်ႉ လူဝ်ႇဢဝ်ဢၢပ်ႈ၊ ဝၼ်းၼၼ်ႉပဵၼ်ဝၼ်းၽီၵိၼ်ၵူၼ်း၊ ဢမ်ႇလီတေၸႃႉႁပ်ႉလုၵ်ႈၵိၼ်ၸၢင်ႈ၊ ဢမ်ႇလီတေၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ၊ ဢမ်ႇလီတေၸႃႉ ပီႈလႄႈၼွင်ႉ ၼွင်ႉလႄႈပီႈၼေႃႈ တေသုတ်ႉမႃးယူႇ ႁိူၼ်းလဵဝ်ဝၢင်းလဵဝ် ၼႃႈၵၢၼ်လဵဝ်ၵၼ် ငိူင်ႉဝႄႈၶႃႈ။ ဝၼ်းသွၵ်ႉၵျႃႇတီႈ 1 ၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ တႃႇတေဢွၵ်ႇတႃႈပႆတၢင်းၵႆၵေႃႈ လႆႈသွင်ဝၼ်းၼေႃႈ၊ ဝၼ်းတီႈ 28 လႄႈ 29၊ ပုတ်ႉတႁူးတီႈ 28၊ ၵျႃႇသပတေး ဝၼ်းၽတ်းတီႈ 29 သွင်လုၵ်ႈဝၼ်း လႆႈလႆႈလီၶႃႈ ဢွၵ်ႇတႃႈပႆတၢင်းၵႆၶႃႈဢေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢႆး ၸႄႈတွၼ်ႈမႄႈႁွင်ႈသွၼ်ၶႃႈ ၼႂ်းဝဵင်းၼွၵ်ႈဝဵင်း ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်လႆႈ တီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃၵေႃႈ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃးၶႃႈ။ ပီႈၼွင်ႉတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃၵေႃႈ ၵႂႃႇတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ မီးမၢႆၽူင်းၵေႃႈ တွႆႇသၢႆမၢႆၽူင်းႁႃၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်ယူႇၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ မိူၼ်ၼင်ႇဝၼ်းမိူဝ်ႈၼႆႉ ယွၼ်းပတ်ႉတႃႇသႃႇထု ဢၼုမေႃးတၼႃႇ ၸွမ်းမႄႈထဝ်ႈယၢႆးပူးၶမ်းၶႃႈၼေႃႈ သုၵ်ႉၵသဵမ်ၶႃႈ ၼၢင်းပၢတ်ႈႁိူၼ်း 32 ပွၵ်ႉ 2 ယူႇဝၢၼ်ႈပႃႇပူႇ ပီႈၼွင်ႉတၢင်းၽႃဝွင်ႇ မိူင်းမႄႈႁွင်ႈသွၼ်ၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃး 100 ဝၢတ်ႇၶႃႈ။ ဢၼုမေႃးတၼႃႇသႃႇထု ၸွမ်းၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ ဢၼ်ၼႆႉၵေႃႈ ၸိုဝ်ႈဝႃႈ လိုၼ်းသႂ် ႁူမ်ႈလူၺ်ႈၼႃႈႁိူၼ်းတႃယေး ပီႈၼွင်ႉတၢင်းဝၢၼ်ႈမႆႉငႄႉ လွႆၶေႃ မႄႈႁွင်ႈသွၼ်ၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃး 109 ၶၼ် 9 ပျႃး 199 ဝၢတ်ႇ ယွၼ်းပတ်ႉတႃႇသႃႇထု ဢၼုမေႃးတၼႃႇ ဢၼ်ၼႆႉ ႁူမ်ႈႁွမ်းပွင်ဝႆႉတီႈ ႁိူၼ်းပေႃႈလုင်းသီသဝႆ ၼႃႈၵျွင်းဝတ်ႉၵမ်ႇၵေႃႇ။ ဢမ်ႇၼၼ် တေၵႂႃႇတီႈၼွၵ်ႈဝဵင်းၵေႃႈ ၵႂႃႇတီႈဝၢၼ်ႈမႆႉငႄႉ လွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈၶႃႈ။ ယဝ်ႉၵေႃႈ တၢင်းဝဵင်းၶုၼ်ယူမ်ၵေႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉဝဵင်းလမ်းပၢင်း မိူဝ်ႈၽုၵ်ႈတေၵႂႃႇပုၵ်ႉၸေႃႇ ၸွင်ႇပိူၼ်ႈပိၵ်ႉသႅင်ႇ ဢမ်ႇပိၵ်ႉႁေဝၼ်းဢႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝဵင်းလမ်းပၢင်း ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႂႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပီႈၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်လႆႈ တီႈသႅင်ႇမႄႈပႃႇမႃးလီ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႈ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင် ပီႈၸေးဝုတ်ႉထု ငိုၼ်းၵေႃႈလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ယွၼ်းလွပ်ႇမုၼ်တူၼ်ၸႂ်ပၼ် ၼမ်ႉၵႂၢမ်းတီႈလႆႈၵီႈလိတ်ႈၵၼ် တင်းၽူႈၶႅၼ်ႇၽူႈလူင်ႉလႅၼ်ႇ ၶွင်ပီႈၼွင်ႉတႆးႁဝ်းၶႃႈၼေႃႈ။ ၼၼ်ႉၵေႃႈ တီႈလႆႈႁွင်ႉၵီႈလိတ်ႈၵၼ် ၼမ်ႉၵႂၢမ်း တင်းၸၢႆးသၢႆမၢဝ်း ပေႃႈထဝ်ႈသၢႆမၢဝ်းႁဝ်းၶႃႈ ၼွင်ႉမူၺ်ဢူႈၼေႃႈ။ ၸႂ်ထိုင်မိူဝ်ႈႁၵ်ႉၵၼ်ၶႃႈ ပေႃႈထဝ်ႈမႄႈႁွင်ႈသွၼ် မႄႈထဝ်ႈတီႈယူႇတၢင်းဝဵင်းပႃႇပဝ်ႇ ပီႈဢၢႆႈပီႈၼၢင်း ယူႇတၢင်းၵဵင်းလၢဝ် ပီႈၼွင်ႉတၢင်းဝဵင်းႁႅင်ၶႃႈ ယွၼ်းမႃး ၵႂၢမ်းပုၵ်ႈလဵဝ်ၵၼ်ၶႃႈ ယူႇၵေႃႉတီႈ ၸႂ်ပေႉသိုဝ်ႈၵၼ်ၼႃႇၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ၸႂ်ထိုင်မိူဝ်ႈႁၵ်ႉၵၼ်ၶႃႈ သျႄးပၼ်ၼမ်ၼမ် ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ယၢၼ်ၽၢတ်ႇၵၼ်ၵေႃႈ ယႃႇပေလိုမ်း မိူင်းၼၼ်ႉၵေႃႈ ယႃႇလိုမ်းၵၼ်။ ၵၢင်ၸႂ်ၼၢင်းတႄႉ မီးဝႆႉၸိူင်ႉၼင်ႇၼၼ် ၸၢႆးပီႈမၢဝ်းၼွင်ႉတၢမ်ၸႂ် ၼွင်ႉၽၢၵ်ႇႁူဝ်ၸႂ်ပၼ် ထိုင်ၵေႃႈယူႇယၢၼ်ၵႆ ၶေႃပီႈၸၢႆးႁၵ်ႉႁွႆး ႁႂ်ႈယုမ်ႇၸႂ် ၸွင်ႇသူၸၢႆးႁဝ်း မီးဝႆႉၸိူင်ႉၼင်ႇၼၼ် ၸႂ်ထိုင်မိူဝ်ႈႁၵ်ႉၵၼ်။ ယၢၼ်ၽၢတ်ႇၵၼ်ၵေႃႈ ယႃႇပေလိုမ်း မိူင်းၼၼ်ႉၵေႃႈ ယႃႇလိုမ်းၵၼ်။ ႁၼ်ၸႂ်ဝၼ်းႁႃ ပေႃးၸၢႆးတေပႅၵ်ႇၸႂ် ၸၢႆးပီႈမၢဝ်းၼွင်ႉတၢမ်ၸႂ် ၼွင်ႉၽၢၵ်ႇႁူဝ်ၸႂ်ပၼ် ထိုင်ၵေႃႈယူႇယၢၼ်ၵႆ ၶေႃပီႈၸၢႆးႁၵ်ႉႁွႆး ႁႂ်ႈယုမ်ႇၸႂ် ၸွင်ႇသူၸၢႆးႁဝ်း မီးဝႆႉၸိူင်ႉၼင်ႇၼၼ် ၸႂ်ထိုင်မိူဝ်ႈႁၵ်ႉၵၼ်။ ယၢၼ်ၽၢတ်ႇၵၼ်ၵေႃႈ ဢမ်ႇၸၢင်ႈလိုမ်း မိူင်းၼၼ်ႉၵေႃႈ ႁႂ်ႈယႃႇလိုမ်းၵၼ်။ ၵၢင်ၸႂ်ၼၢင်းတႄႉ မီးဝႆႉၸိူင်ႉၼင်ႇၼၼ် ၸၢႆးပီႈမၢဝ်းၼွင်ႉတၢမ်ၸႂ် ၼွင်ႉၽၢၵ်ႇႁူဝ်ၸႂ်ပၼ် ထိုင်ၵေႃႈယူႇယၢၼ်ၵႆ ၶေႃပီႈၸၢႆးႁၵ်ႉႁွႆး ႁႂ်ႈယုမ်ႇၸႂ် ၸွင်ႇသူၸၢႆးႁဝ်း မီးဝႆႉၸိူင်ႉၼင်ႇၼၼ် ၸႂ်ထိုင်မိူဝ်ႈႁၵ်ႉၵၼ်။ ၸူမ်းတႄႉတႄႉၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်း ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃးၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်းပီႈၼွင်ႉတၢင်းဝၢၼ်ႈပႃႇလိူဝ်ႇ ပႃႇလိူဝ်ႇ ပႃႇလိူဝ်ႇ ၼႆၶႃႈၼေႃႈ။ ပီႈၼွင်ႉတၢင်းၶူဝ်မုင်း သႃႇရပီႇ ၵဵင်းမႆႇၶႃႈ။ ဢၼုမေႃးတၼႃႇ သႃႇထု ၸွမ်းၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ ၸိုဝ်ႈဝႃႈ မႄႈပႃႈယိင်းၶႃႈ။ ႁူမ်ႇလူၺ်ႈၼႃႈႁိူၼ်းတႃယေး ႁွပ်ႇဢဝ်လုၵ်ႈ ၸုင်ဢဝ်လၢၼ် သိုပ်ႇသၢၼ်ပွင်ၵၢၼ်လီၵွင်းမူႉ ၵုသူဝ်ႇ သၢင်ႈပႃႇရမီႇၸွမ်းၵၼ်မႃး ပဵၼ်ဝတ်ႉထုငိုၼ်းထႅင်ႈ 100 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ။ လူႇၵမ်ႇဢပၼ် ၺႃႇတိၵ ပီႈၼွင်ႉၼွင်ႉလႄႈပီႈ ၸိူဝ်ႉၸၢတ်ႈလႆႈလူႉႁၢႆတၢႆၵႂႃႇလႄႈ ယွၼ်းလူႇၵမ်ႇဢပၼ် ၸိုဝ်ႈဝႃႈ ပေႃႈပူႇဢူး မႄႈထဝ်ႈယၢႆးၶမ်းၶႃႈ။ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ 100 ဝၢတ်ႇဢေႃႈ။ ဢၼုမေႃးတၼႃႇ သႃႇထုၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ ၸိုဝ်ႈဝႃႈ ပေႃႈလုင်းတီႇ မႄႈပႃႈဢိင် ၼႆၶႃႈၼေႃႈ၊ မႄႈပႃႈၸိင် ၼႆၶႃႈယဝ်ႉ။ ပေႃးၶဝ်ႁေႃးၽိတ်းၵၼ်တေႃႇၶႃႈ။ ဢၼ်ၼႆႉၵေႃႈ ၽူႈတီႈပဵၼ်လုၵ်ႈၶႃႈ ပီႈၼွင်ႉတၢင်းဝဵင်းၶူဝ်လမ် ဝၢၼ်ႈၽုၺ်းပွၵ်ႉ 6 ၼႆၶႃႈၼေႃႈ၊ ဝၢၼ်ႈၽုၺ်းပွၵ်ႉ 6 ယဝ်ႉ။ ဢၼ်ၼႆႉၵေႃႈ ၸိုဝ်ႈဝႃႈ ၼၢင်းဢွတ်ႉၼီႇ ၼႆၶႃႈၼေႃႈ၊ လူႇတၢၼ်းပၼ်ပဵၼ်ဝတ်ႉထုငိုၼ်း ႁႂ်ႈပေႃႈလႄႈမႄႈ လႆႈႁဵတ်းၵၢၼ်လီ ၵွပ်ႈမူႇၵုသူဝ်ႇ ပဵၼ်ဝတ်ႉထုငိုၼ်း 102,120 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွပ်ႈမူႇၵုသူဝ်ႇ ၸၢႆးၵျႃႇ ၼၢင်းဢွတ်ႉၼီႇ ႁူမ်ႈလူၺ်ႈလုၵ်ႈလၢင်း တင်းႁိူၼ်းတင်းယေးၶႃႈ၊ ႁွပ်ႇဢဝ်လုၵ်ႈ ၸုင်ဢဝ်လၢၼ် ပွင်ၵၢၼ်လီ ၵွပ်ႈမူႇၵုသူဝ်ႇ။ မိူဝ်ႈလဵဝ် ပိူၼ်ႈယူႇတၢင်းဝဵင်းၵဵင်းမႆႇ ယူႇတီႈသၼ်ၵၢင်ၼိူဝ် သၼ်ၵမ်ႇပႅင်ႇၶႃႈ။ တႃႇပုၼ်ႇပုၼ်ႈၽွၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 102,120 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈၼေႃႈ။ ၸိူဝ်းၸမ်ပႆႇလႆႈႁူမ်ႈႁွမ်းပွင်ၶုၵ်း ၸႂ်လႆႈၶႆႈၸႂ်ထိုင်ၵေႃႈ ဝၼ်းလိုၼ်းသုတ်း တေပဵၼ်ဝၼ်းၵျႃႇသပတေး ဝၼ်းၽတ်းတီႈ 29 ၼႆႉယဝ်ႉၶႃႈ။ ပေႃးပူၼ်ႉဝၼ်းတီႈ 29 ၵႂႃႇယဝ်ႉၵေႃႈ ႁဝ်းၶႃႈတေပိၵ်ႉယဝ်ႉၼေႃႈ၊ ဢမ်ႇလႆႈႁႂ်ႈႁူမ်ႈႁွမ်းပွင်ယဝ်ႉၶႃႈ။ ၵွပ်ႈပိူဝ်ႈဝႃႈ ပေႃးထိုင်ၽွင်းယၢမ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 3 လိူၼ်မီးၼႃး လိူၼ် 3 လွင်ႈ 8 ၶမ်ႈ တေလူႇၵၢပ်ႈဢၢပ်ႈ တင်းမူတ်းတင်းသဵင်ႈ ၵူႈမၢတ်ႈၵူႈပျႃး ၵူႈမူႇၵူႈပေႉ။ ၶႃႈႁဝ်းပေႃႈၸေးလေး တေလူႇၵၢပ်ႈဢၢပ်ႈ ယၢတ်ႇၼမ်ႉၶႂၢမ်းတဝ်ႈ တီႈၵျွင်းပုတ်ႉထပၢတ်ႈ ၽႃၼၢမ် ဢိူင်ႇပႃႇၽႆး တူင်ႇဝဵင်းလီ ၸႄႈတွၼ်ႈလမ်းပုၼ်း တင်းမူတ်းတင်းသဵင်ႈယဝ်ႉ။ ၶုၵ်းၸႂ်လႆႈၶႆႈၸႂ်ထိုင်တၼ်းၶိုတ်းယူႇၶႃႈ။ ပီႈၼွင်ႉဝဵင်းၵဵင်းမႆႇၵေႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင်လႆႈ ပုၵ်ႈၸေႃႇတဵၼ်းၼင်ႈၽိူၵ်ႇဢၢင်ႇၶၢဝ် ၶွင်တႄႉတႄႉလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၶႃႈၼေႃႈ။ ပီႈၼွင်ႉတၢင်းမိူင်းတႆးႁဝ်းၶႃႈဢေႃႈ၊ ပီႈၼွင်ႉတၢင်းမိူင်းၼၢႆး လၢင်းၶိူဝ်း ၸႃႇၸိူဝ်းၼႆႉၼေႃႈ၊ တွင်ႇၵျီး လွႆလႅမ် ပၢင်လူင်၊ ပီႈၼွင်ႉမိူင်းၵိုင် လၢႆးၶႃႈ၊ ပီႈၼွင်ႉမွၵ်ႇမႆႇ ၼမ်ႉၸၢင် မႃးတီႈလၢင်းၶိူဝ်းၶႃႈ၊ ၵပ်းသိုပ်ႇတီႈလၢင်းၶိူဝ်းၶႃႈ၊ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းဢေႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၼေႃႈ ၼႂ်းဝဵင်းပုင်ႇပႃႇၶႅမ်ဢေႃႈ။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်းၵေႃႈ တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉလႃႈသဵဝ်ႈ တၢင်ႉယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၵပ်းသိုပ်ႇတီႈတၢင်ႉယၢၼ်းၶႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢေႃႈမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၼၼ်ႉၶႃႈ။ ဢၼ်ၼႆႉတၢင်းမိူင်းတႆးၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းဢင်းၵႃး ဝၼ်းၵၢၼ်းတီႈ 27 ၼႂ်းလိူၼ်ႁူဝ်ႇတီႈ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃးဢေႃႈ။ လိူၼ်ပီႈၼွင်ႉတႆးႁဝ်း လိူၼ် 3 လွင်ႈ 3 ၶမ်ႈၶႃႈ။ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်ဢေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ၊ သၵ်ႉၵရဵတ်ႈပီတႆး 2118 ၼီႈ၊ ပီဢင်းၵိတ်ႉ 2024၊ ပီၵေႃးၸႃႇ 1385 ၶု။ မိူဝ်ႈလဵဝ်ပဵၼ်ပီပၢင်တၢႆးယူႇဢေႃႈ။ ၸိူဝ်းၸႃႉၵိူတ်ႇပီပၢင်တၢႆးၶႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်း ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႇၵွမ်ႈၼွမ်းဝႆႈလႆႈၶႃႈ။ ပီႈၼွင်ႉႁဝ်းၶႃႈ မိူဝ်ႈၽုၵ်ႈ ဢမ်ႇၸႂ်ႈဝၼ်းပႅတ်ႈ တၢင်းလီတၢင်းမျၢတ်ႈ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းလႆႈၵေႃႈမီး၊ ၵူၺ်းၼႃႇဝႃႈ ဢမ်ႇမျၢတ်ႈၼမ်ႉတွၼ်း မီးမွၵ်ႈ 70-80 ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ ဝၼ်းဢင်းၵႃး ၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ်သိုဝ်ႉၶိူင်ႈၸၢၵ်ႈ ၵူႈၸိူဝ်ႉၵူႈပိူင် ၸဵမ်မၼ်းၽူင်းၼႃႇလီႇ လူတ်ႉလႃးၵႃးၶီႇၸၢၵ်ႈထႆၸၢၵ်ႈယဵပ်ႉၶူဝ်ၵေႃႈယဝ်ႉၼေႃႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈၾႆးပႃး ၼၼ်ႉ ဢမ်ႇလီတႄႇၸႃႉႁဵတ်းမေးယႃႉ ၶႂၢၵ်ႈသွင်ႇၾႆး ၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ်လႄႈ ဢမ်ႇလီၽဝ်ႁႆႈၽဝ်ၼႃး ဢမ်ႇလီၽဝ်ယုၵ်ႉယၵ်ႉယိုဝ်းယႃၵၼ်ၼေႃႈ။ ၶၢဝ်းမႆႈမိူင်းမူဝ်း ဢမ်ႇလီႁဵတ်းၵၼ်ၶႃႈ။ မၼ်းပဵၼ်ပုၼ်ႈၽွၼ်းလီ တႃႇၵူၼ်းလႄႈသတ်း ပီႈၼွင်ႉႁဝ်းၶႃႈ ၼႂ်းၶူင်းၵၢင်ၵမ်ႇၽႃႇၼႆႉၼေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး၊ ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈၶုၼ်ၼၢင်း ၽူႈမီးဢႃႇၼႃႇ ဢမ်ႇလီတႄႇၸႃႉလႅၵ်ႈလၢႆႈဢႃႇၼႃႇ ဢၢပ်ႈဢႃႇၼႃႇလႄႈ ဢွၵ်ႇတိုၵ်းဢွၵ်ႇယိုဝ်း ဢမ်ႇလီႁဵတ်းၶႃႈ။ ပူႇၵႄႇပူႇၵၢင်ႉ ဢုၵ်ႉၵထ ၽူႈဢၼ်ႁူဝ်ထူဝ်းတပ်ႉ ၸႃႉၸိူဝ်းၼႆႉၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်ၵႂၢႆးဢေႃႈ၊ ဢမ်ႇလီတႄႇၸႃႉသိုဝ်ႉၵႂၢႆးမႃးလဵင်ႉ။ ပၢႆပေႃးပဵၼ်ဝၼ်းမႁႃႇသရေႃးၵ ဢဝ်ၼၢင်းယိင်းငိူဝ်ႈမႃးပဵၼ်မေး၊ ဢမ်ႇလီတႄႇၼႃႈႁိူၼ်းတႃယေး၊ ဢမ်ႇလီတႄႇၸႃႉသိုဝ်ႉသတ်းၼၼ်ႉၵေႃႈ ငိူင်ႉဝႄႈၵႂၢႆး ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ တႄႇၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် ဢမ်ႇပႆႇလီၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်း ဢမ်ႇပႆႇလီၶႃႈ။ ၸႃႉၸိူဝ်းၼႆႉ ငိူင်ႉဝႄႈ။ တၼ်းတၼ်းယႃႉယႃႉ တႃႇႁဵတ်းလႆႈ။ မိူဝ်ႈၽုၵ်ႈၶိင်ႇၼႃႇလီႇ ၵွင်းမွင်းယၢမ်းမႅၼ်ႈ ၶိတ်ႉတူၵ်းသႂ်ႇၼင်ႇပႃႇ 13 ၸေႇဝၽူႇမိ ပလွႆယၢမ်း ယၢမ်းပဵၼ်မင်ႇၵလႃႇ တႃႇယႃႉထူမ်ဝဵၵ်ႉ ၸွၼ်ႉသိုဝ်ႉၶၢႆ လွင်ႈၼႃႈလိၼ်ၶႃႈ။ ဝၼ်းမိူဝ်ႈၽုၵ်ႈ ပဵၼ်ဝၼ်းလႆႈလီၶႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပႃႇ 4 ၸေႇဝ ဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇ ၸေႉၸုင်ၵႂႃႇၼႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃး ၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ်လႆႈ ဝၼ်းမိူဝ်ႈၽုၵ်ႈ။ ဝၼ်းမိူဝ်ႈၽုၵ်ႈ ပဵၼ်ဝၼ်းၸေႇယတိတ်ႉထိၶႃႈ။ တေၸႃႉႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃးလႆႈ တေၸႃႉတႅၵ်ႇ တႃႇတီႈတေတႄႇတင်ႈဝၢၼ်ႈမိူင်းမႂ်ႇ လႆႈလီၶႃႈ။ သၢႆၶူၼ်ႁူဝ်လႆႈ ၼႂ်းဝၼ်းမိူဝ်ႈၽုၵ်ႈ။ မိူဝ်ႈၽုၵ်ႈ ပဵၼ်ဝၼ်းႁူဝ်ၶဝ်ႈ ၼႂ်းၵၢင်ၼႂ် ဝၼ်းတၢင်းၶၢင်ဝၼ်းတဵင်ႈ ၸိူဝ်ႉၸၢတ်ႈတေတေႃႇ ပိတ်ႉၸေးၶဝ်ႈႁိူၼ်းၶဝ်ႈယေးဝႆႉ။ မိူဝ်ႈၽုၵ်ႈ ပဵၼ်ဝၼ်းႁူဝ်ၶဝ်ႈ ပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ တႃႇတီႈတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်သုၼ်ႇဢဝ်လၢပ်ႈ ယွၼ်းၸူၵ်ႈယွၼ်းလၢပ်ႈ ဝၼ်းၶွပ်ႈၶူပ်ႇဝၼ်းၵိူတ်ႇႁဝ်းၼႄႇ ပိုတ်ႇၽုၺ်ႇၼမ်ႉၵၢမ်ႇ ၵဵဝ်ႇၸႃႇတႃႇဝႃႇသၼႃႇ ၽၵ်းတူၵၢၵ်ႇသေႃးသဵၼ်ႈတၢင်း တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၼင်ႇႁိုဝ်ဝႃႇသၼႃႇႁဝ်း တေလႆႈႁူပ်ႉထူပ်းထိုၵ်ႇၺႃး တၢင်းယူႇလီမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ တိူင်ႇၵၢဝ်ႇသူးတွင်း တိူင်ႇၽႆးၸပ်းတဵၼ်းတႆး ၼႂ်းဝၼ်းပုၵ်ႉတႁူး ဝၼ်းပုတ်ႉ တီႈ 28 ၵျႃႇသပတေး ဝၼ်းၽတ်း တီႈ 29 သွၵ်ႇၵျႃႇ ဝၼ်းသုၵ်း တီႈ 1 ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း လႆႈလီၶႃႈ။ ယဝ်ႉၵေႃႈ လိူၼ် 3 တေၵႂႃႇလပ်း ၼႂ်းဝၼ်းၸၼေႇ ဝၼ်းသဝ် တီႈ 9 လိူၼ် 3 ပဵၼ်လိူၼ်ၵိၵ်ႈ တေလပ်းၵူပ်ႉ လပ်း 14 ၶမ်ႈ ၼႂ်းဝၼ်းၸၼေႇ ဝၼ်းသဝ် တီႈ 9 ဝၼ်းၼၼ်ႉ ပဵၼ်လိူၼ် 3 လပ်း ပဵၼ်ၼင်ႇၼႆၶႃႈ။ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႆႈလႆႈ ၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်ၶႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်း တၢင်းယူႇလီတၢင်းမၢၵ်ႈမီးသေလႄႈ ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ထိုင်ၵၢဝ်ႇလွင်ႈလႂ် သၼ်ႇတႃႉၵၢင်ၸႂ် ဢလူဝ်ႇပထၼႃႇၶွင်ၽႂ်မၼ်းၼၼ်ႉ ၸဵဝ်းလႆႈႁူပ်ႉထူပ်း ထူပ်းၼင်ႇၵၢင်ၸႂ်ၵျိူၵ်ႈသေလႄႈ လႆႈၸၢမ်းၸေးၸိမ်း တၢင်းၵျိူၵ်ႈတၢင်းယူႇလီမၢၵ်ႈမီး ပိတ်ႉၸေးငိုၼ်းၶမ်းဢၼ်ဝႃႈၼၼ်ႉ လႆႈၸၢမ်းၸူၵ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ၵႂႃႇဝၼ်းၼႃႈ ၸၢတ်ႈၼႆႉၸၢတ်ႈၼႃႈ ဢၼ်ဝႃႈၼၼ်ႉ တေလႆႈသၢင်ႈပႃႇရမီႇၸွမ်းၵၼ် ဢၼ်ဝႃႈၼၼ်ႉၵေႃႈ ႁႂ်ႈပႃႇရမီႇၼၼ်ႉ လႆႈမျၢတ်ႈလႆႈထွၵ်ႈမျွၵ်ႈပၼ် ႁႂ်ႈပီႈၼွင်ႉႁဝ်းၶႃႈ ၸဵဝ်းလႆႈႁူပ်ႉထူပ်းထိုၵ်ႇၺႃး သၼ်ႇတြႃးမၵ်ႉ တြႃးၽူဝ်ႇ တြႃးၼိပ်ႉပၢၼ်ႇ တြႃးမျၢတ်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။